ဢဝ်တြႃး ႁႂ်ႈပေႃးမေႃ ပႄႉၸႂ်ႁဝ်း ႁႂ်ႈပေႃးတိုတ်းလႆႈၸႂ်ႁဝ်းၼႆလႄႈ ၶတ်းၸႂ်ၵၢၼ်တြႃးလႆႈၼၼ်ႉၼႆ ၸဝ်ႈတေဢဝ်တြႃးဢၼ်ၼႆႉသေလႄႈ သပ်းလႅင်းပၼ်ႁႅင်းၼမ်ႉၸႂ် ယေႃးၵီႇႁဝ်းၶဝ်ၵႂႃႇ။ ၵွပ်ႈပိူဝ်ႈသင် ႁဝ်းႁဵတ်းၵၢၼ်ၼိုင်ႈဢၼ်ၼိုင်ႈဢၼ်ၼႆႉ ပေႃးဝႃႈႁဝ်းဢမ်ႇတိုတ်းလႆႈၸႂ်ႁဝ်းၶၢတ်ႇၶၢတ်ႇ ပေႃးၼႆၸိုင် ၵၢၼ်ဢၼ်ႁဝ်းႁဵတ်းၼၼ်ႉ ၸွင်ႇမၼ်းတေထိုင်တီႈလႆႈ။ ႁဝ်းႁဵတ်းၵၢၼ်ၼိုင်ႈဢၼ်ၼိုင်ႈဢၼ်ၼႆႉ သင်ၸိူဝ်ႉဝႃႈႁဝ်း ဢႃႈၶႃၵိပ်ႈႁွင်ႈၼႆဝႃႈ ၵႂၢမ်းတႆးႁဝ်းဝႃႈၸိူင်ႉႁိုဝ်ၵေႃႈ သင်ၸိူဝ်ႉဝႃႈႁဝ်းဢႃႈၶႃၵိပ်ႈႁွင်ႈဝႆႉၼႆ ၽၢႆႇပုၼ်ႉၵေႃႈႁဝ်းၸွင်ႇတေထိုင် ၽၢႆႇၼႆႉၵေႃႈၸွင်ႇႁဝ်းတေထိုင်တႄႉတႄႉ ထိုင်တႄႉတႄႉ တေၵႂႃႇတၢင်းလႂ်ၵေႃႈဢမ်ႇၸၢင်ႈၼႆ။ ပေႃးဝႃႈႁဵတ်းၸိူင်ႉၼၼ် ႁဝ်းဢမ်ႇတိုတ်းၸႂ်ႁဝ်းလႆႈၶၢတ်ႇၶၢတ်ႇ ပေႃးဝႃႈၼႆၸိုင်ၼႆ တႃႇတေဝႃႈ ႁဝ်းတေထိုင်တီႈထိုင်တႃႈထိုင်တၢင်း ထိုင်တိုဝ်ႉထိုင်လႅၼ်ၼၼ်ႉၼႆ ႁဝ်းဢမ်ႇထိုင်လႆႈၼႆ လူဝ်ႇလႆႈတွင်းဝႆႉၸိူင်ႉၼႆ။ ၵွပ်ႈပိူဝ်ႈၼႆ တြႃးႁဝ်း ပုၼ်ႈတႃႇၶမ်ႈၼႆႉၼႆ ၸဝ်ႈတေမႃးသႂ်ႇပၼ်ႁူဝ်ၶေႃႈမၼ်းၵေႃႈ ဝႆႉပဵၼ်ၶေႃႈလဵဝ်ၵူၺ်းယဝ်ႉ။ ၵွပ်ႈပိူဝ်ႈသင်ၼႆ ၵူဝ်ယေႃးၵီႇႁဝ်းၶဝ်ဢမ်ႇတွင်းႁူဝ်ၶေႃႈတြႃးၼေႃႈ။ ၵူဝ်ပဵၼ်ၸိူင်ႉၸဝ်ႈႁဝ်းႁေႃးၵႂႃႇမိူဝ်ႈၶမ်ႈဝႃး ဢၼ်ယႃႈႁဝ်းဝႃႈၼၼ်ႉၼႃႇၼႃႇ။ ၵူဝ်ပဵၼ်တြႃးၶီႈမုၵ်ႉထိုတ်ႉပႅတ်ႈဢၼ်ၼၼ်ႉ ၵူဝ်ဢမ်ႇတွင်းၼႆ။ မိူဝ်ႈၼႆႉ ၸဝ်ႈတေသႂ်ႇႁူဝ်ၶေႃႈတြႃးၵေႃႈ သႂ်ႇဝႆႉၶေႃႈလဵဝ်ႁေ ႁူဝ်ၶေႃႈမၼ်း တိုတ်းၼႆဝႃႈ။ ႁူဝ်ၶေႃႈဝႃႈႁိုဝ်ၵေႃႈ တိုတ်း ဢၼ်ဝႃႈၼၼ်ႉၼႆႉ ၸွင်ႇၵပ်းသိုပ်ႇၵၼ်ၼေႃႈ။ မၼ်းပွင်ႇဝႃႈ ဢမ်ႇၵပ်းသိုပ်ႇၵၼ်ၼေႃႈ တိုတ်းပႅတ်ႈယဝ်ႉၼႆၼႆႉ ႁူဝ်ၶေႃႈတြႃးၼႆႉ တေပဵၼ်ဢၼ်ၼႆႉယဝ်ႉၼေႃႈ။ ႁဝ်းလူဝ်ႇလႆႈတိုတ်းယဝ်ႉၼႆ။ ပေႃးဢမ်ႇတိုတ်းၼႆ တႃႇဝႃႈတေထိုင်တီႈမၼ်းလႆႈၼႆ မၼ်းပဵၼ်လႆႈ။ ႁဝ်းတေဢႃႈၶႃၵိပ်ႈႁွင်ႈဝႆႉ ၸိူင်ႉၸဝ်ႈဝႃႈမိူဝ်ႈၵႆႈၼၼ်ႉၼႆ တိုၼ်းဝႃႈတေဢမ်ႇပဵၼ်လႆႈၼႆ။ ၵပ်းၵၢႆႇလူၺ်ႈ လွင်ႈတိုတ်းဢၼ်ဝႃႈၼႆႉ ႁဝ်းတေလႆႈတိုတ်းသင်ၼႆ တေလႆႈတိုတ်းသၢႆၼွင်ႇဝႃႈ။ တေလႆႈတိုတ်းသင်ၵေႃႈ သၢႆၼွင်ႇၼႆႉ ပဵၼ်ၸႂ်သင်ၼႆ ပဵၼ်ၸႂ်တိတ်းၼႆဝႃႈ။ ၸႂ်သင်ၵေႃႈ ၸႂ်တိတ်းဝႆႉသေဢၼ်ဢၼ်ၼၼ်ႉ ႁဝ်းမႃးႁဵတ်းၵၢၼ်တြႃးၼႆႉၼႆ ပိူင်လူင်မၼ်း ဢၼ်လမ်ႇလွင်ႈသေပိူၼ်ႈၼႆႉ ပဵၼ်သင်ၼႆ ပဵၼ်ၼမ်ႉၸႂ်ဝႃႈ။ ဢၼ်လမ်ႇလွင်ႈသေပိူၼ်ႈၼႆႉ ပဵၼ်သင်ၵေႃႈ ပဵၼ်ၼမ်ႉၸႂ်ႁဝ်း။ ၵွပ်ႈပိူဝ်ႈၸိူင်ႉၼႆ ၼမ်ႉၸႂ်ႁဝ်း ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးယူႇၼႆႉ သင်ၸိူဝ်ႉဝႃႈ ႁဝ်းဢမ်ႇတိုတ်းလႆႈ သၢႆၼွင်ႇႁဝ်း ပေႃးဝႃႈၼႆၸိုင်ၼႆ ဢၼ်ၼႆႉ မၼ်းတေဢမ်ႇထိုင်တီႈလႆႈဝႃႈ။ မိူၼ်ၼင်ႇ ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးတီႈလဵဝ်ၼႆႉ မႃးၶဝ်ႈၶၢဝ်းတၢင်း 15 ဝၼ်းၼႆႉ ၵၢၼ်တီႈႁိူၼ်းတီႈယေးၼၼ်ႉၼႆႉ ၸွင်ႇသူၵဝ်ႁဝ်းႁႃး ဢမ်ႇတိုတ်းဝႆႉႁေ ၼိုင်ႈၵႅပ်ႉၼိုင်ႈၵမ်းႁႃႉ။